မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တီႈဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈတၢင်းၽူႈယိင်းၵေႃႉၼိုင်ႈ မီးၽူဝ်ယူႇယဝ်ႉ ၵူၺ်းၵႃႈ လွမ်ဢုပ်ႇလွမ်လဵၼ်ႈ လွမ်ၵႂႃႇႁႃၽူႈၸၢႆးတၢင်ႇၵေႃႉ။ ၽူႈၸၢႆးတၢင်ႇၵေႃႉၼၼ်ႉသမ်ႉ ၽိူဝ်ႇဝႃႈႁၼ်မၼ်းၼၢင်း ဢမ်ႇႁၢင်ႈလီမိူၼ်ၼႂ်းၶႅပ်းႁၢင်ႈလႄႈ ပိူၼ်ႈၵေႃႈဢမ်ႇဢဝ် ပွႆႇၽႃမၼ်းၼၢင်းပႅတ်ႈဝႆႉယူႇႁိမ်းတၢင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းၼၼ်ႉ ၽူႈသိုဝ်ႇၶၢဝ်ႇလႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ႁူပ်ႉထူပ်းႁၼ်ၼၢင်းယိင်းၵေႃႉၼိုင်ႈ ၼင်ႈႁွင်ႉႁႆႈယူႇတီႈမူႇထီႉ 2 ဢိူင်ႇပၢင်သမၢၵ်ႇ ၸႄႈဝဵင်းပၢင်ပၵုင်ႇ ၸႄႈတွၼ်ႈသႃႇၶျိူင်းသဝ်း မိူင်းထႆးၼေႃႈ။ ၵမ်းၼၼ်ႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇတူၺ်းၶႃႈ ၵေႃႈၵႂႃႇႁူပ်ႉထူပ်းႁၼ် ၼၢင်းသၢဝ်သူႇၶျႃႇတႃႇ ဢႃႇယုလႆႈ 33 ပီၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ မွၼ်ႇတၢင်းၼႆႉ ယၢမ်ႈၺႃးၽေးၵိုင်ႉၵၢင်ႉ ႁဵတ်းႁႂ်ႈတိူဝ်ႉၶိုၵ်ႉတေႃႇဢွၵ်းဢေႃ တေလႆႈဝႃႈ ပၢႆးယူႇလီဢမ်ႇပေႃးၶႅမ်ႉ ၶႃၵေႃႈဢမ်ႇပေႃးလီ ပႆၵေႃႈဢမ်ႇပေႃးလႆႈ ၵႃႈႁိုဝ်ၸိူင်ႉၼႆၼေႃႈ။ မၼ်းၼၢင်းၼႆႉ မီးၽူဝ်ယူႇယဝ်ႉၶႃႈ ၵေႃႈယူႇၸွမ်းၽူဝ် တီႈႁိူၼ်းၽူဝ် တီႈၸႄႈတွၼ်ႈၼၶွၼ်းပထူမ်။ မိူဝ်ႈလိူၼ်တီႈပူၼ်ႉမႃးၼႆႉ လႆႈႁူႉၸၵ်းၵၼ်တင်းၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းႁဵတ်းၵၢၼ် သူင်ႇတၢင်းၵိၼ် ရၢႆႇတိူဝ်ႇ တီႈၶျူၼ်းပူႇရီႇၼႆႉၼေႃႈ။ ၶဝ်ႁူႉၸၵ်းၵၼ်တင်းသိုဝ်ႇတူင်ႇၵူၼ်း တၢင်းၾဵတ်ႉပုၵ်ႉ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵမ်းၼႆႉ ၾၢႆႇၽူႈၸၢႆးၵေႃႈ ၶတ်းၸႂ်ၸူဝ်းမၼ်းၼၢင်းၼႆႉ မႃးႁႃႁဝ်းလႄႈ မႃးလႄႇႁဝ်းလႄႈ ႁဵတ်းၸိူင်ႉၼႆၼႃႇၼႃႇ။ ႁဵတ်းလႄႈ ၽိူဝ်ႇဝႃႈထိုင်မႃးမိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႆႉ မၼ်းၼၢင်းၼႆႉၵေႃႈ လႆႈလၢတ်ႈတီႈၽူဝ်မၼ်းဝႃႈ တေၵႂႃႇႁဵတ်းၵၢၼ်တီႈၶျူၼ်းပူႇရီႇဝႃႈ ဢဝ်တင်းငိုၼ်း 2000 ႁဵဝ်ၵေႃႈ ၼႅတ်ႈၶီႇၵႃးသေ မႃးႁႃၽူႈၸၢႆးၵေႃႉၼႆႉ။ ၽိူဝ်ႇဝႃႈမႃးထိုင်ယဝ်ႉၼႆၼေႃႈ ၽိူဝ်ႇဝႃႈမႃးႁၼ်ၵၼ် ၺႃးၼႃႈၵၼ်ယဝ်ႉ ဢမ်ႇၸႂ်ႈႁႃႉ။ ၽူႈၸၢႆးၼၼ်ႉၵေႃႈ ၸူဝ်းၵႂႃႇၵိၼ်ၵူၺ်တဵဝ်ၶဝ်ႈသွႆးႁိမ်းတၢင်း မွၵ်ႈၶၢဝ်းယၢမ်းၵၢင်ၶမ်ႈ 5 မူင်းၸိူင်ႉၼႆ။ ၽိူဝ်ႇဝႃႈၵိၼ်ယဝ်ႉၼႆ ၽူႈၸၢႆးၵေႃႈလၢတ်ႈဝႃႈ မီးၵၢၼ်ၼႃႇၼႃႇ တေၵႂႃႇႁဵတ်းၵၢၼ်ၵွၼ်ႇ ပႂ်ႉဝႆႉတီႈၼႆႈၵွၼ်ႇၼႃႇ ၵမ်းၸင်ႇၵွႆႈမႃးႁပ်ႉ ႁဵတ်းၼႆၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ပႂ်ႉဝႆႉယူႇတီႈၼၼ်ႈ။ ၽိူဝ်ႇဝႃႈထိုင်မႃး 7 မူင်းၵၢင်ၶမ်ႈ မႃးဝႃႈ ဢမ်ႇမႃးႁပ်ႉ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈၶႃႈ။ မၼ်းၼၢင်းၵေႃႈ လႆႈၸၢႆႇၵႃႈၶဝ်ႈသွႆးၵူၺ်တဵဝ်ၼၼ်ႉထႅင်ႈႁေ ပႂ်ႉႁိုဝ်ၵေႃႈဢမ်ႇမႃး တိတ်းတေႃႇႁိုဝ်ၵေႃႈဢမ်ႇလႆႈၼႆ မၼ်းၼၢင်းၵေႃႈ တႅပ်းတတ်းသိၼ်ၸႂ်ၶႃႈၼေႃႈ ပႆတၢင်းပိူဝ်ႈတႃႇတေပွၵ်ႈၶိုၼ်းမိူဝ်းၵႂႃႇတီႈၸႄႈတွၼ်ႈၼၶွၼ်းပထူမ် ႁဵတ်းၼႆၼေႃႈ။ ဢေႃႈ မႄႈၵမ်းၼႆႉ မၼ်းၼၢင်းၼင်ႈလိုဝ်ႈႁွင်ႉႁႆႈလႄႈ ၵူၼ်းဝၢၼ်ႈၶဝ်မႃးထူပ်းႁေၵေႃႈ ပွင်ႇလႅင်းပၼ်ၽူႈသိုဝ်ႇၶၢဝ်ႇ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈၵပ်းသၢၼ်ႁႃလူတ်ႉပၼ်ႁေၵေႃႈ သူင်ႇမၼ်းၼၢင်းပွၵ်ႈၵႂႃႇတီႈၸႄႈတွၼ်ႈၼၶွၼ်းပထူမ်ယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ်ၵူၼ်းတင်းၼမ် ဢွၼ်ၵၼ်ပၼ်တၢင်းႁၼ်ထိုင်ၼေႃႈ။ မၢင်ၵေႃႉၵေႃႈဝႃႈ မၼ်းၼၢင်းၼႆႉ ပၢႆးယူႇလီဢမ်ႇၶႅမ်ႉ ပႆႇဢမ်ႇပေႃးၶႂ်ႈလႆႈဝႃႈၼႆသေတႃႉ ၵူၺ်းၵႃႈဝႃႈ မီးၽူဝ်သေ ယူႇႁိူၼ်းၽူဝ်သေ သမ်ႉႁၢမ်ႈဝႃႈ လၵ်ႉလဵၼ်ႈမၢဝ်ႇ လၵ်ႉဢုပ်ႇမၢဝ်ႇထႅင်ႈ တေလႆႈဝႃႈႁိုဝ်ယဝ်ႉလႃႇၼႆ။ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ပွၵ်ႈမႃးၶိုၼ်းႁိူၼ်း ပွၵ်ႈမႃးႁႃၽူဝ်ၼႆ ၽူဝ်တေႁပ်ႉလႆႈယူႇႁႃႉ လႄႈ ၸိူဝ်းၼႆႉ ဢွၼ်ၵၼ်ပၼ်တၢင်းႁၼ်ထိုင်မႃး။ ပီႈၼွင်ႉၶႃႈလူး ႁၼ်ထိုင်ၼိူဝ်လွင်ႈၼႆႉၸိူင်ႉႁိုဝ်ၶႃႈ။ ပီႈၼွင်ႉၶႃႈ ႁၼ်ထိုင်ဝႃႈ သင်ဝႃႈပဵၼ်ၽူဝ်မၼ်းၼၢင်းၼႆ ၸွင်ႇတေႁပ်ႉမၼ်းၼၢင်း ပွၵ်ႈႁိူၼ်းၶိုၼ်းႁႃႉၼႆၼေႃႈ။ မၼ်းၼၢင်းႁဵတ်းၸိူင်ႉၼႆၵႂႃႇလႆႈၼႆၶႃႈၼႃႇ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။